ဢမ် ဢမ်ႇၶၢၼ်ႉ၊ ၵၢၼ်ၼမ် ဢမ်ႇၵူၼ်ႈ၊ ငိုၼ်းၼမ် ၸႂ်ၼုမ်ႇ၊ ၶဝ်ႈၵုမ်ႇ ၸႂ်လူၼ်ႈ၊ ငိုၼ်းၼမ် ဢမ်ႇၶႃႈၵေႇ၊ ဢမ်ႇၼမ် ဢမ်ႇဢေႇ ယေႇၶႅၼ်ႇၵျႂႃႇ၊ ငိုၼ်းၼမ် ၶမ်းပေႃး လေႃးၽ ယေႇၶႅၼ်ႇယႂ်ႇ၊ ငိုၼ်းၼမ် ဢမ်ႇမီးလုၵ်ႈ တုၵ်ႉၶလိူဝ်ၸိူဝ်ႉၽၢၼ်၊ ငိုၼ်းၼမ် ဢမ်ႇၸၢင်ႈႁႃ၊ ၼႃးဢမ်ႇၸၢင်ႈႁဵတ်း၊ ငိုၼ်းဢေႇလုၵ်ႈသမ်ႉၵိုၼ်း ႁႃဝၼ်းၶိုၼ်း ဢမ်ႇၵုမ်ႇလႆႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ၽိတ်ႈပၢင်းႁွတ်ႈၽႅဝ်ပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်ပၢႆပေႃး ၸိူဝ်းၸႃႉမီးမၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး တဵမ်လူၺ်ႈမဵတ်ႉတႃႇတြႃး ၼိူဝ်ပီႈၼွင်ႉဢမျႃး လုၵ်ႈလၢၼ်ပီႈၼွင်ႉတႆး လႆႈပဵၼ်သႅင်ၾႆးၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၽိတ်ႈမွၵ်ႇလၢတ်ႈပၼ် ၼဵၵ်းတိတ်းတၢမ်း ႁႂ်ႈလုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶဝ် ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄသျႄးပၼ်သေလႄႈ ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇ ဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249။ ပုတ်ႉထၽြႃးလူင်ႁဝ်း သင်ႇသွၼ်ဝႆႉ မိူင်းၵူၼ်းၼႆႉ ပေႃးၶႂ်ႈၵတ်းယဵၼ်ၸႂ် ႁႂ်ႈလွတ်ႈတၢင်းဝေႇ ၵိလေႇသႃႇ လွင်ႈလပ်းသိင်ႇ လွင်ႈဢမ်ႇလီၼႆႉ ၵွင်ႉလွတ်ႈႁႂ်ႈလႆႈသေၵမ်း။ ၵေႃးတမၽြႃးလူင်ႁဝ်း သင်ႇသွၼ်ဝႆႉ မိူင်းၵူၼ်းၼႆႉ ပေႃးၶႂ်ႈၵတ်းယဵၼ်ၸႂ် ႁႂ်ႈလွတ်ႈတၢင်းဝေႇ ၵိလေႇသႃႇ လွင်ႈလပ်းသိင်ႇ ၵႃႇမထမ်ႇမႃႇ ၵွင်ႉလွတ်ႈႁႂ်ႈလႆႈသေၵမ်း။ တေႃႇ ၸၢတ်ႈဢွၼ်ပၢၼ် ၵႅပ်ႈၵမ်းၼိုင်ႈ ထုၵ်ႇလီမီး ယႃႇပေႁႂ်ႈလိုမ်းဢဝ် လွင်ႈဢမ်ႇလီၼႆႉ ပွင်လွတ်ႈယူႇလႆႈသေၵမ်း။ ထုၵ်ႇလီမႂ်း ယွၼ်းသူးဢဝ် သူးတွင်းၽႅဝ် ႁႂ်ႈထိုင်ႁွတ်ႈၼိပ်ႉပၢၼ်ႇ ယႃႇပေႁႂ်ႈမီးၵႂၢမ်းၸၢၼ်ႇသေလူး။ ထုၵ်ႇလီႁႂ်ႈတွင်းဢဝ် လွင်ႈဢမ်ႇလီၼႆႉ ၵွင်လွတ်ႈႁႂ်ႈလႆႈသေၵမ်း။ ပုတ်ႉထၽြႃးလူင် ႁဝ်းသင်ႇသွၼ်ဝႆႉ မိူင်းၵူၼ်းၼႆႉ ပေႃးၶႂ်ႈၵတ်းယဵၼ်ၸႂ် ႁႂ်ႈလွတ်ႈတၢင်းဝဵၼ်း ၵိလေႇသႃႇ လွင်ႈလပ်းသိင်ႇ ၵႃႇမထမ်ႇမႃႇ ၵွင်လွတ်ႈႁႂ်ႈလႆႈသေၵမ်း။ ၵေႃးတမၽြႃးလူင် ႁဝ်းမွၵ်ႇၼႄဝႆႉ မိူင်းၵူၼ်းၼႆႉ ပေႃးၶႂ်ႈၵတ်းယဵၼ်ၸႂ် ႁႂ်ႈလွတ်ႈတၢင်းဝဵၼ်း ၵိလေႇသႃႇ လွင်ႈလပ်းသိင်ႇ လွင်ႈဢမ်ႇလီၼႆႉ ၵွင်လွတ်ႈႁႂ်ႈလႆႈသေၵမ်း။ တွင်းဝႆႉယူႇၵူႈယၢမ်း ပဵၼ်ၵူၼ်းမႃး ၸၢတ်ႈဢွၼ်ပၢၼ် ၵႅပ်ႈၵမ်းၼိုင်ႈ ထုၵ်ႇလီမီး ယႃႇပေႁႂ်ႈလိုမ်းဢဝ် လွင်ႈဢမ်ႇလီၼႆႉ ၵွင်လွတ်ႈယူႇလႆႈသေၵမ်း။ ထုၵ်ႇလီမႂ်း ယွၼ်းသူးဢဝ် သူးတွင်းၽႅဝ် ႁွတ်ႈထိုင်ၼိပ်ႉပၢၼ်ႇ ယႃႇပေႁႂ်ႈမီးၵႂၢမ်းၸၢၼ်ႇၽေးလူး။ ထုၵ်ႇလီလႆႈတွင်းဢဝ် လွင်ႈဢမ်ႇလီၼႆႉ ၵွင်လွတ်ႈႁႂ်ႈလႆႈသေၵမ်း။ လွင်ႈဢမ်ႇလီၼႆႉ ၵွင်လွတ်ႈႁႂ်ႈလႆႈသေၵမ်း။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇလႅၵ်ႈလၢႆႈ ပိၼ်ႇလၢႆႈပၢႆႈႁူႉပၢႆႈမေႃ ပၢႆႈႁူႉပၢႆႈႁၼ်တေႃႇၵၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး မၼ်းၵဵဝ်ႇလူၺ်ႈလွင်ႈသႅင်ၾႆး ထွင်ႇပိူင်ပၼ် တၢင်းဝူၼ်ႉ ႁဵတ်းႁၢင်ႈသၢင်ႈပွင် ပဵၼ်ၵိရိယႃႇ ဢယႃႇၸႃႇ တၢင်းပဵၼ်ယူႇ ၼႂ်းၸၢတ်ႈပၢၼ်ၵူၼ်း ၽိင်ႈထုင်း တၢင်းႁၢင်ႈလီ သႃႇသၼႃႇ ၽႃႇသႃႇ တူဝ်တႅမ်ႈ ၼမ်ႉဢုပ်ႇ ၵႂၢမ်းတၢင်းလၢတ်ႈ ၵႂၢမ်းဢေႃႈ ၵႂၢမ်းၶႃႈ ၵႂၢမ်းယဵၼ်ႇငႄႈ ပိတ်ႉၸေး ဢယေးယႂ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈၼေႃႈ။ ပွင်ႇၸႅင်ႈလႅင်းပၼ်လႆႈ ယူႇတၢင်းၼႆႉဢေႃႈ ထွမ်ႇတၢင်းၼႆႉ ပေႃႈၸေးလေး ၼဵၵ်းတိတ်းတၢမ်းယဝ်ႉၶႃႈ။ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၵူႈမိူဝ်ႈၵူႈဝၼ်းဢေႃႈ။ ယူႇတၢင်းၼႆႉ ၵႂႃႇပုၵ်ႉၸေႃႇ ဢမ်ႇတၼ်းၶိုတ်းပိူၼ်ႈၶႃႈ။ ၵႂႃႇပုၵ်ႉၸေႃႇတီႈၼၼ်ႈ ၶႂ်ႈၵူဝ်းၵႂၢႆႇဢၼ်ၼၼ်ႉ ၶႂ်ႈပုၵ်ႉၸေႃႇဢၼ်ၼႆႉ ဢမ်ႇတၼ်းလႆႈဢေႃႈ။ မီးတၢင်းမဵတ်ႉတႃႇတြႃး ၵဵဝ်ႇၸႃႇ ပွင်ႇၸႅင်ႈလႅင်းပၼ် တီႈမၢႆၽူင်း ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇလႆႈ မိူဝ်းၽုၺ်ႇၵႂၢမ်းၵေႃႈလႆႈ မိူဝ်ႈၽွင်းယၢမ်း 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈ ၼႂ်းၵႄႈၵၢင်ၵေႃႈလႆႈ။ ၵူၺ်းၼႃႇဝႃႈ ပေႃးတွႆႇၸဝ်ႉၼမ်ႉတၢၼ်ႇၼႆၵေႃႈ ၵွပ်ႈပိူဝ်ႈဝႃႈ ၶႃႈႁဝ်းယူႇတၢင်းသၢႆမႁႃႇမဵတ်ႉတႃႇ လူႇၵမ်ႉထွၵ်ႈ လူႇလွမ်လုမ်းလႃး ပုတ်ႉထသႃႇသၼႃႇ လုၵ်ႉၶိုၼ်ႈမႃးၵၢင်ၼႂ်ၵေႃႈ လူဝ်ႇဝႆႈၽြႃး လူဝ်ႇၶဝ်ႈၵမ်ႇမထၢၼ်း တႃႇဝုၼ်ႇပုၼ်ႈၽွၼ်း တေလူႇတေတၢၼ်း လွင်ႈသွမ်းပၼ် ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၸိူဝ်ႉၸၢတ်ႈၸဝ်ႈႁဝ်းၶႃႈ မႃးၵျွတ်ႈမႃးတုင်းသွမ်း ႁွတ်ႈၽႅဝ်တီႈႁိူၼ်းတီႈယေး ၶႃႈႁဝ်းပေႃႈၸေးလေးၵေႃႈ လူဝ်ႇၵျၢင်ႉလူဝ်ႇၵမ် လူဝ်ႇၼပ်ႉယမ် ၼႂ်းၽွင်းယၢမ်း ၼႂ်းၵၢင်ၼႂ်ၶႃႈ။ ပေႃးၸိူင်ႉၼင်ႇၼၼ် ယွၼ်းပဵၼ်ဝၢႆး 9 မူင်းၵႂႃႇ တေႃႇပေႃးထိုင်ႁူဝ်ၶမ်ႈ ၼႂ်းၵႄႈၵၢင်ၼႆႉ ဢုပ်ႇၸွမ်းၵူႈၵေႃႉၵေႃႉ ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ၸိူဝ်ႉၸၢတ်ႈႁဝ်းၶႃႈ မီးတၢင်းသတ်ႉထႃႇၸေႇတၼႃႇ ဢဝ်တၢင်းသတ်ႉထႃႇ ဢွၼ်ႁူဝ် ထူဝ်းတၢင်းလူင် ဢလၢင်းၽိတ်ႈပၢင်း ပူႇၸေႃႇတဵၼ်း ဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ မႃးၵူဝ်းၵႂၢႆႇတႆႈ ၼင်ႇႁိုဝ်တေလႆႈယုၵ်ႉယွင်ႈ လႅၵ်ႈလၢႆႈသၽႃႇဝ ၸၢတ်ႈပၢၼ်ၵူၼ်းၸွမ်းၵၼ်ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်းၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ၶႃႈ ထိုင်ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇၶျႄႇ သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇၸွမ်းယိၼ်း ၸွမ်းလူၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ဢေႃႈ။ ပႆႇလႆႈၼဵၵ်းတိတ်းတၢမ်း ပႆႇလႆႈၸႃႇၵႃႉ ၸႅၵ်ႇမႅင်ႇ ၽႄႈသျႄးပၼ် ပႆႇလႆႈၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၼႆၵေႃႈ မီးတၢင်းမဵတ်ႉတႃႇတြႃး ၵဵဝ်ႇၸႃး ၸႃႇၵႃႉ ၸႅၵ်ႇမႅင်ႇ ၽႄႈသျႄးပၼ် ၽိတ်ႈမွၵ်ႇလၢတ်ႈပၼ် ႁႂ်ႈလုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉ တႆးသႄႇလီႇ ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်ဢေႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ႁူပ်ႉထူပ်းၺႃးၵၼ် ပဵၼ်ဝၼ်းၽိတ်ႈၼင်ႇၼႆၵေႃႈ မိူဝ်ႈၼႆႉပဵၼ်ဝၼ်းၽိတ်ႈ 13 ၶမ်ႈ လိူၼ်ၸဵင်လွင်ႈ 13 ၶမ်ႈ ဝၼ်းၽိတ်ႈ တဵင်ႈငဝ်ႈၶဝ်ႈၼႃႇလီႇ ၵွင်မွင်းယၢမ်းမႃး ႁူပ်ႉထူပ်းၺႃးၵၼ်ဝၼ်းၽိတ်ႈၵေႃႈ တၵ်းတေလႆႈဢဝ် ၽိင်ႈထုင်းပၢႆးမွၼ်း လွင်ႈႁႆႈလွင်ႈတိုင်ႇ သဵင်ၵွင်မွင်းတႆး လေႃႇမုၼ်တူၼ်ၸႂ်ပၼ်မဝ်းၵႃး ၵဵဝ်ႇၸႃး ၼမ်ႉၵႂၢမ်းတီႈလႆႈလေႃႇမုၼ်တူၼ်ၸႂ်ပၼ်ဝၼ်းမိူဝ်ႈၼႆႉ ပဵၼ်ၵႂၢမ်းၶွင်ပေႃႈထဝ်ႈသၢႆမၢဝ်း ပေႃႈလုင်းသၢႆမၢဝ်း ၸၢႆးသၢႆမၢဝ်း ၸိုဝ်ႈသဵင်ၽူႈလိုဝ်းလင် ၽူႈၶႅၼ်ႇၽူႈလူင်ႉလႅၼ်ႇ တီႈပဵၼ်ဢမတ တၢင်းတႅမ်ႈတၢင်းႁွင်ႉ ၽိင်ႈထုင်းပၢႆးမွၼ်း ပၢၼ်မႂ်ႇၶွင်ၸိူဝ်ႉၶိူဝ်းတႆး။ ၵူၺ်းၼႃႇဝႃႈ ပေႃႈထဝ်ႈသၢႆမၢဝ်းၵေႃႈ လႆႈလပ်းတႃလိုမ်းမိူင်း လပ်းလွႆငိုၼ်းလွႆၶမ်း ၵႂႃႇပႅတ်ႈႁဝ်းၶႃႈယဝ်ႉ။ ၵူၺ်းၼႃႇဝႃႈ တၢင်းမူၼ်ႈတၢင်းပျေႃႇ ၵဵဝ်ႇလူၺ်ႈဢေႃးၸႃႇဢႃႇႁႃႇရ တၢင်းႁူတၢင်းတႃ ၵဵဝ်ႇလူၺ်ႈလင်ႇၵႃႇၵပျႃႇ ဝေႃးႁႃႇရ ၵႂၢမ်းလီၵႂၢမ်းၵျႃႉ ပိတ်ႉၸေးဢယေးယႂ်ႇ ၸိူဝ်ႉၶိူဝ်းတႆး ပဵၼ်သႅင်ၾႆးထွင်ႇပိူင်းပၼ် လုၵ်ႈလၢၼ်ပီႈၼွင်ႉတႆးယူႇတႃႇသေႇ လႆႈထွမ်ႇလႆႈယိၼ်းမိူဝ်ႈလႂ်ၵေႃႈ ႁဵတ်းႁႂ်ႈမၢၵ်ႇႁူဝ်ၸႂ်ၵီႈ ၸိုဝ်ႈၵႂၢမ်းဝႃႈ ၵႃႇမလွင်ႈလီ ပီႈၼွင်ႉႁဝ်းၶႃႈ။ ၵႃႇမၵုင်ႇလႄႈ ၵႃႇမတၼ်ႇႁႃႇ မၼ်းပႅၵ်ႇပိူင်ႈၵၼ်ၶႃႈ။ ၵႃႇမၵုင်ႇ ၵုင်ႇတီႈမၼ်းပဵၼ်ပုၼ်ႈၽွၼ်းလီတေႃႇတူဝ်ႁဝ်းလႄႈ ၵူၼ်းႁိမ်းႁွမ်း ဢမ်ႇလႆႈႁဵတ်းၽေးၶဵၼ်ဢၼ်ႇတရႄႇ ၶုၵ်းၶူၼ်ႉဝူၼ်ႉယႃႉတဝ်ႇၵဝ်းတေႃႇၽႂ် မၼ်းပဵၼ်ၵႃႇမၵုင်ႇ ၵုင်ႇတၢင်းတီႈလီ လီတင်းတူဝ်ႁဝ်း လီတင်းၵူၼ်းႁိမ်းႁွမ်းလႄႈ လီတင်းၵူၼ်းဢမျႃးတင်းၼမ် ပဵၼ်ၵႃႇမၵုင်ႇတီႈလီၶႃႈ။ ၵူၺ်းၼႃႇဝႃႈ ပေႃးပဵၼ်ၵႃႇမတၼ်ႇႁႃႇၵေႃႈ ပွင်ႇဝႃႈ ဢဝ်တၼ်ႇႁႃႇ ထူဝ်းတၢင်းမဵဝ်းလဵဝ် ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ၵူၼ်းၸၢႆးၵေႃႈ ႁႆႈၵႂႃႇၵူႈမဵဝ်း၊ ၼၢင်းယိင်း တေပဵၼ်လုၵ်ႈၽႂ်လၢၼ်ၽႂ် တေပဵၼ်မေးၽႂ်ၵေႃႈယဝ်ႉ၊ ပဵၼ်ႁၢင်ႈပဵၼ်မၢႆႈ ပဵၼ်သၢဝ်ယူႇၵေႃႈယဝ်ႉ ႁႆႈၵႂႃႇၵႃႈဝႃႈၵႃႈပဵၼ်ၼၼ်ႉ ပိူၼ်ႈႁွင်ႉဝႃႈ ပဵၼ်ၵႃႇမတၼ်ႇႁႃႇ။ ၵူၼ်းၸၢႆးၵေႃႈ မိူၼ်ၼင်ႇၵၼ်ၼႃႇၶႃႈ။ ၵႂႃႇၼၢင်းၺႃး ၼၢင်းယိင်းတီႈလႂ် ပဵၼ်လုၵ်ႈပဵၼ်မေးၽႂ်လႂ်ၵေႃႈယဝ်ႉ ႁႆႈတင်းမူတ်းတင်းသဵင်ႈ။ ၼၢင်းယိင်းၵေႃႈ မိူၼ်ၵၼ် ပေႃးဢမ်ႇႁူႉၸၵ်းၵႅတ်ႇလႅၼ် ဢမ်ႇႁူႉၸၵ်းႁၢမ်ႈသီး တၼ်ႇႁႃႇတူဝ်ၸဝ်ႈၵဝ်ႇယဝ်ႉ ၵိုင်ႉၵၢင်ႉလႃႈလီႈ ႁဵတ်းၵႂႃႇၵႃႈဝႃႈၵႃႈပဵၼ်ၶႃႈ။ ၸွမ်းၵၢၼ်ၸွမ်းၵျွင်းဝႃႈ တီႈၸဝ်ႈဝၢၼ်ႈၸဝ်ႈမိူင်းဝႃႈ ဢမ်ႇၼပ်ႉယမ်တေႃႇၽီသၢင်သတ်းၵူၼ်းယဝ်ႉ ဢမ်ႇမေႃၵႅတ်ႇလႅၼ်ယဝ်ႉ ႁဵတ်းႁႂ်ႈၵႂၢင်မဝ်းယူႇၼႂ်းလွင်ႈ ၵႃႇမတၼ်ႇႁႃႇၼၼ်ႉ။ ၶိူဝ်းတႆးႁဝ်း ပိူၼ်ႈထိုင်ႁႂ်ႈမီးပုတ်ႉထသႃႇသၼႃႇ ႁႂ်ႈမီးႁိရိဢေႃးတပ်ႉပ လီဢၢႆတေႃႇဝူတ်ႉတေႃႇၵၢမ်ႇ လီဢၢႆတေႃႇတၢင်းမိူၵ်ႈတၢင်းလိူင်သေလႄႈ ပႅၵ်ႉသမ်ႉဝႃႈ မွင်ပွၵ်ႈၼႄႇ ဢလူဝ်း တူဝ်ႁဝ်းဢမ်ႇလီဢၢႆ ၵူဝ်ၽူဝ်ၵေႃႈလီဢၢႆၼေႃႈ ၵူဝ်မေးၵေႃႈလီဢၢႆၼေႃႈ ၵူဝ်ပီႈၼွင်ႉတူၵ်းတၢင်းလီဢၢႆၼေႃႈ ၵူဝ်ပေႃႈၵူဝ်မႄႈတူၵ်းတၢင်းလီဢၢႆ ၼႂ်းပၢၼ်ၵူၼ်းၼေႃႈ လီဢၢႆတေႃႇပိူၼ်ႈၼႂ်းပၢၼ်ၵူၼ်းၼေႃႈ ၼၼ်ႉၼႃႇ ဢမ်ႇႁူႉၵႂၢမ်းပေႃႈၵႂၢမ်းမႄႈ ဢမ်ႇမီးတၢင်းယဵၼ်ႇငႄႈ ဢမ်ႇမေႃၶျေႃႉသေလႄႈ ဢမ်ႇမေႃတႄႇတင်ႈတီႈယူႇတီႈၵိၼ် တီႈၵွၼ်းတီႈၼွၼ်းပၢၼ်ၵူၼ်း ႁဝ်းဢမ်ႇမေႃယုၵ်ႉယွင်ႈလႅၵ်ႈလၢႆႈပၢၼ်ၵူၼ်း ၼၼ်ႉလူး ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပၼ်ႁႅင်းၸႂ်ၶႃႈ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈၼေႃႈ။ ၵႃႇမၵုင်ႇဢၼ်ဝႃႈၼၼ်ႉ ပဵၼ်ပုၼ်ႈၽွၼ်းလီတေႃႇတူဝ်ၸႂ်ၽႂ်မၼ်း ဝူၼ်ႉလႆႈ ႁဵတ်းလႆႈ လၢတ်ႈလႆႈ ၵေႃႈပဵၼ်ပုၼ်ႈၽွၼ်းလီတေႃႇ ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်းသေလႄႈ မေႃႁၢမ်ႈသီး မေႃၵႅတ်ႇလႅၼ် ၵႃႇမတၼ်ႇႁႃႇတူဝ်ၸဝ်ႈၵဝ်ႇ ႁဝ်းၵေႃႈတေမီးၵႃႈၶၼ်တၢၼ်ႇၽူဝ်း ႁဝ်းပဵၼ်ပေႃႈၵူၼ်းမႄႈၵူၼ်းယဝ်ႉ တၢၼ်ႇတီႈတေလႆႈပဵၼ်တီႈတႅၵ်ႈတူႉတႅၵ်ႈတႅင်ႇၼိူင်းပၼ်လုၵ်ႈလၢၼ် ႁဝ်းပဵၼ်ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပဵၼ်သြႃႇသမႃး ထဝ်ႈဝၢၼ်ႈထဝ်ႈၼႃး ႁဝ်းလူဝ်ႇပဵၼ်ၸွင်ႈၽိူၵ်ႇထီႉငမ်း မုင်းငမ်းပၼ် ၸိူဝ်ႉၶိူဝ်းတႆးႁဝ်း လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၽႆး ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ။ ၵမ်ႉထွၵ်ႈတေႃႇသႃႇသၼႃႇ ၼင်ႇႁိုဝ်ပုတ်ႉထသႃႇသၼႃႇ တေႁိူဝ်ႈႁိူင်းပိူင်းသႂ်ၵႂႃႇတေႃႇၽိုင် 5000 ပီမိူင်း တၢင်းႁိူဝ်ႈႁိူင်းပိူင်းသႂ် ထွင်ႇပိူင်းပၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၽႆး တၢင်းႁဵတ်းႁၢင်ႈသၢင်ႈပွင် တီႈႁဵတ်းမႃးႁႃလႆႈ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ ဢမ်ႇမီးၽႂ်လႂ်ၸွမ်းၶႆႈႁုပ်ႈသိမ်းဢဝ်ၶိုၼ်း ငိုၼ်းၶမ်း ဢုတ်ႉၸႃႇပိၵ်ႉၸေး ၽူဝ်မေးလုၵ်ႈလၢၼ်ပီႈၼွင်ႉတႆး လႆႈၸႂ်ႉၸၢမ်ႇႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၸေႇတၼႃႇပဵၼ်ၼင်ႇၼႆၶႃႈ။ ၸူမ်းၸွမ်းၶႃႈ ၸိူဝ်းၸႃႉလႆႈၸူၵ်ႈလႆႈလၢပ်ႈၵၼ် တေႃႇတေႃႇ ပီႈၼွင်ႉလမ်းပၢင်းလႄႈလမ်းပုၼ်းပႃး တၢင်းၼႆႉပိူၼ်ႈလႆႈၵၼ်တင်းၼမ် ပေႃးဢမ်ႇတူင်ႉတၵ်ႉထိုင်ႁေဢိတ်း ၵၼ်တေႃႇတေႃႇၶႃႈ မၼ်းၼမ်ၼႃႇၼေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇမိူဝ်ႈၼႆႉ ၵႂၢမ်းၵေႃႈယွၼ်းၵၼ်မႃးတင်းၼမ် ၶေႃႈတီႈလႆႈတိူင်ႇပၢင်ႇပွင်ၸႅင်ႈလႅင်းၵေႃႈ တေဢေႇဢိတ်းၼိုင်ႈ မိူဝ်ႈၼႆႉ မိူဝ်ႈၼႆႉတေၶတ်းၸႂ်ၽုၺ်ႇၵႂၢမ်းပၼ်ၶႃႈ။ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်းၵေႃႈ ၵူဝ်လႆႈၸႂ်လဵၵ်ႉၶေႃးၶူမ်ၶႃႈ။ ပေႃႈထဝ်ႈမႄႈထဝ်ႈ ၽၢတ်ႇဝၢၼ်ႈယၢၼ်ႁိူၼ်း ၽၢတ်ႇႁိူၼ်းၽၢတ်ႇယေး ၽၢတ်ႇဢုတ်ႉၸႃႇပိၵ်ႉၸေးမႃး တင်းၽူဝ်တင်းမေး မႃးယူႇၸွမ်းလုၵ်ႈၸွမ်းလၢၼ်လူး ၼင်ႇႁိုဝ်တေပဵၼ်ဢေႃးၸႃႇဢႃႇႁႃႇရ တၢင်းႁူတၢင်းတႃၶႃႈ။ မွင်တီႈမွင်တၢင်း မႃးယူႇၸွမ်းလုၵ်ႈလၢင်း ပေႃးယူႇၼႂ်းသူၼ်ၵေႃႈ ဢမ်ႇပဵၼ်သင်ၶႃႈ။ ၵူၼ်းထဝ်ႈၵမ်ႉၵႂႃႇဝဵၵ်ႈဢၼ်ၼၼ်ႉ ၵမ်ႉၵႂႃႇၸွၼ်ႉဢၼ်ၼၼ်ႉ ၵမ်ႉၵႂႃႇၽုၵ်ႇဢၼ်ၼၼ်ႉ ၵမ်ႉၵႂႃႇသွမ်ႈဢၼ်ၼၼ်ႉ ၵမ်ႉၵႂႃႇႁူတ်းၼမ်ႉဢၼ်ၼႆႉ မၼ်းၵေႃႈပူၼ်ႉၵႂႃႇပဵၼ်ဝၼ်းလႆႈယူႇ။ ၵူၺ်းၼႃႇဝႃႈ ပေႃးမႃးယူႇၼႂ်းႁွင်ႈၵႅပ်ႈၵႅပ်ႈႁေ ၶတ်းၵၢၵ်ႇသေႃး ဢဝ်ၵူၼ်းထဝ်ႈဝႆႉယူႇၼႂ်းႁွင်ႈမဵဝ်းလဵဝ် ၵူၼ်းထဝ်ႈမၼ်းၵေႃႈမီးမၢၵ်ႇႁူဝ်ၸႂ်ဢႃႈ မၼ်းဢဝ်ၶုၵ်းၸႂ်လႆႈၶႆႈၸႂ်ထိုင် တၢင်းဝၢၼ်ႈတၢင်းႁိူၼ်း တၢင်းႁိူၼ်းတၢင်းယေးလူး ၶုၵ်းၸႂ်လႆႈမိူဝ်ႈပၢၼ်ပဵၼ် တိုၵ်ႉၸႃႉတိုၵ်ႉႁႃတႄႇၼႃႈႁိူၼ်းတႃယေးၸႃႉၸိူဝ်းၼႆႉ ပိူၼ်ႈၵိၼ်ၶဝ်ႈၼႂ် ပိူၼ်ႈလုၵ်ႉမႃးတဵမ်ၸဝ်ႉ ၼႅတ်ႈႁုင်ၶဝ်ႈႁဵတ်းၽၵ်း ၼႅတ်ႈၵႂႃႇႁႆႈၵႂႃႇသူၼ် ၼႅတ်ႈၵႂႃႇပၢတ်ႇၶဝ်ႈပေႃႉၶဝ်ႈ ၼႅတ်ႈၵႂႃႇႁႆႈၵႂႃႇသူၼ်ၵၼ်။ ၵူၺ်းၼႃႇဝႃႈ မႃးယူႇမိူင်းထႆး ဢူဝ်ႈ မိူၼ်ၼင်ႇယူႇၼႂ်းထွင်ႇၼႂ်းၶွၵ်ႈ ဝၢႆႇၵႂႃႇတၢင်းလႂ်ၵေႃႈဢမ်ႇလႆႈ တေၵႂႃႇတၢင်းၼၼ်ႉၵေႃႈဢမ်ႇလႆႈ တေဢုပ်ႇၽႂ်ၵေႃႈဢမ်ႇလႆႈ တေတူၺ်းဢၼ်ႁႅင်းၵေႃႈဢမ်ႇလႆႈ ၼၼ်ႉၼႃႇ မိူၼ်ၼင်ႇတူၵ်းငရၢႆးမိူင်းၵူၼ်းၼၼ်ႉလူး။ ၵူၺ်းၼႃႇ ပေႃးယူႇလူၺ်ႈ လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး လႆႈပဵၼ်သႅင်ၽႆး ထွင်ႇပိူင်းပၼ် ဢေႃးၸႃႇဢႃႇႁႃႇရ ပဵၼ်ၵႂၢမ်းလီၵႂၢမ်းၵျႃႉ ၵႂၢမ်းဢွၵ်ႇၵႂၢမ်းၶႃႈ တေၶတ်းၸႂ်ႁႂ်ႈမၼ်းၸေႉၸုင်ႇၶႃႈၼေႃႈ။ တၢင်းႁူႉလႄႈ တၢင်းယူႇလီ တၢင်းမၢၵ်ႈမီးပၢႆးမွၼ်း လွင်ႈလင်ႇၵႃႇၵပျႃႇလႄႈ ၵႂၢမ်းတႆးပၢၼ်မႂ်ႇ ၵႂၢမ်းတႆးပၢၼ်ၵဝ်ႇ ၸႃႇၵႃႇၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်ၶႃႈ။ မိူဝ်ႈၼႆႉ ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ၼႂ်းဝၼ်းမိူဝ်ႈၼႆႉ ပဵၼ်ၵျႃႇသပတေး ဝၼ်းၽတ်း တီႈ 18 ၼႂ်းလိူၼ်ႁူဝ်တီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းၺႃး ပဵၼ်လိူၼ်ၸဵင်လွင်ႈ 13 ၶမ်ႈ ပေႉၵူႈၸဵင်ၼႃႈမိူင်းသေတႃႉၼႆၵေႃႈ ၵွပ်ႈပိူဝ်ႈဝႃႈ လိူၼ်ၸဵင် ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း ၵျႃႇသပတေးလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႈ တေၸႃႉႁဵတ်းႁႅၵ်ႈ တၢင်းလီတၢင်းမျၢတ်ႈ ၼင်ႇႁိုဝ်ႁဝ်းတေလီသေဢွၼ်တၢင်းသေၵဝ်ႇ တေလႆႈလႅၵ်ႈလၢႆႈ ၶိုၼ်ႈယႂ်ႇတူဝ်းတွၼ်းၵႂႃႇၼႃႈ ၼင်ႇႁိုဝ်ႁဝ်းၶႃႈ တေဢမ်ႇလႆႈတူၵ်းတၢင်းယုပ်ႈယွမ်း ၶိူဝ်းတႆးႁဝ်း ဝၼ်းပႅတ်ႇၶွင်လိူၼ် ပိူၼ်ႈလႄႈ ဢမ်ႇလီတေၸႃႉႁဵတ်းႁႅၵ်ႈ ၵူၼ်းၵျႃႇတေးလႄႈၸၼေႇ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ပႅတ်ႈမိူဝ်ႈၽုၵ်ႈ ၸင်ႇလႆႈလိူၼ်ၸဵင်လပ်း။ ဢူဝ်ႈ ယႃႇပေလႆႈၵၢတ်ႈလႆႈၵျႃႉ ႁႂ်ႈလႆႈၵူဝ်းၵႆႇတႆႈပႅတ်ႈၵၼ်ၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉၵႂႃႇၽိတ်ႈပၢင်း ပူႇၸေႃႇမႃးဝႆႉမိူဝ်ႈၼႆႉ ဢဝ်ၵူဝ်းၵႆႇဝႆႉတီႈၶဵင်ႇၽြႃး ယႃႇပေၶျႃႉဝႆႉတီႈတႅမ်ႇ ၵွပ်ႈပိူဝ်ႈၶွင်မီးၵႃႇထႃႇ ၶွင်မီးဢၸရိယႃႇ ၵႂႃႇပူႇၸေႃႇမႃးယဝ်ႉၵေႃႈ ဢဝ်တင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် ဢွၼ်ႁူဝ်ထူဝ်းတၢင်း လႆႈလူင်းဢလၢင်း ၽိတ်ႈပၢင်းမႃးတႆႈ ထွင်ႇပိူင်းပၼ် ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ႁႂ်ႈမီးၵၢမ်ႇၸတႃႇဝႃႇသၼႃႇ မူတ်းသႂ်ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈႁူပ်ႉထူပ်းၺႃး ၵျိူဝ်းၸႃးယဝ်ႉၵေႃႈ ႁႂ်ႈလႆႈၸဵဝ်းဢွင်ႇပွင်ႇဝႃႈ ၵၢမ်ႇၸတႃႇဝႃႇသၼႃႇ လႆႈႁပ်ႉတွၼ်ႈဢဝ် ငိုၼ်းႁဵင် ငိုၼ်းသွင် ငိုၼ်းသႅၼ် ငိုၼ်းလၢၼ်ႉ ၶဝ်ႈႁိူၼ်းၶဝ်ႈယေး ၽူဝ်မေး ယူႇလူၺ်ႈၵၼ် တေႃႇၸူဝ်ႈတေႃႇပၢၼ် တၢင်းၶိုၼ်ႈယႂ်ႇမၢၵ်ႈမီး ယူႇလီၵိၼ်ဝၢၼ် ႁႂ်ႈယူႇတေႃႇၸူဝ်ႈလုၵ်ႈၸူဝ်ႈလၢၼ် ၵႂႃႇဝၼ်းတၢင်းမိူဝ်းၼႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းပႅတ်ႈ တၢင်းတိမ်ႇလီၵေႃႈ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီဢမ်ႇလႄႈ တေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင် ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမွႆႈလွင်ႈပေႃးၵႃႉ ၸိူဝ်းၸႃႉပဵၼ်ၵူၼ်းၸၢႆး ဢမ်ႇလီတေၸႃႉႁႅၼ်းၶူဝ်းၵုၼ်ႇ ၵႂႃႇၵႃႉမိူင်းၵႆ ၶႂၼ်ၽႂ်ပၢႆႈ ႁွင်ႉၶႂၼ်ၶႂၼ်ပႆႇမႃး ၽီၵိၼ်ၸၢင်ႉပႃး ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတေၸႃႉႁႅၵ်ႈလူင်းၼႃႈၵၢၼ်မႂ်ႇပႃး။ ပႅၵ်ႉသမ်ႉဝႃႈ ႁူပ်ႉထူပ်းၺႃး 13 ၶမ်ႈ ပေႉၵူႈၸဵင်ႇၼႃႈမိူင်း ပႅၵ်ႉသမ်ႉဝႃႈ ၺႃးဝၼ်းႁူဝ်ၶဝ်ႈ တင်းၼုမ်ႇတင်းထဝ်ႈ ပိူၼ်ႈလႄႇၵၼ် တေၸႃႉႁဵတ်းႁႅၵ်ႈလႃးလႃး မင်ႇၵလႃႇလီ မင်ႇၵလႃႇမျၢတ်ႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်တႃႇ တီႈတေလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တီႈပဵၼ်ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ လႆႈလူင်းဢၢင်း ၵျုၵ်ႉမုၼ်း ပေႃႇၵႃႇထႃႇသၢင်ႈၸႂ် ၽိတ်ႈပၢင်းၵႂႃႇဝႆႉပၼ် ပေႃးပဵၼ်တီႈၵျွင်းၼၼ်ႉ ပူႇၸေႃႇလႆႈတီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝဵင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸွတ်ႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝဵင်းၵျွင်းၼႆႉ ၵမ်းလဵဝ်ၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင်ႇ ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ။ ဢမ်ႇပွင်ႇၸႅင်ႈလွင်ႈလႂ် ဢုပ်ႇဢူဝ်းတွင်ႈထၢမ်တိူင်ႇပၢင်ႇ တီႈမၢႆၽူင်းၶၢဝ် ပေႃႈၸေးလေးပၢၼ်ၵဝ်ႇလႆႈ။ တွႆႇသၢႆမၢႆၽူင်းၼိုင်ႈပၢတ်ႈ ဢမ်ႇပႆႇလႆႈဢုပ်ႇလႆႈလၢတ်ႈတေႃႇၵၼ်ၵေႃႈ ယွၼ်းဝႄႈဝႆႉ 5 မိၼိတ်ႉ 10 မိၼိတ်ႉ တွႆႇသၢႆမၢႆၽူင်းထႅင်ႈ တေလႆႈဢုပ်ႇၸွမ်းၵၼ် တေဢမ်ႇလႆႈၵၢတ်ႈလႆႈၵျႃႉ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ၵႂႃႇပုၵ်ႈၸွတ်ႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး ပုၵ်ႈၸွတ်ႇတီႈသႅင်ႇမႃးလႆးသမုၼ်ၽႆး တီႈပိူၼ်ႈမီးၶူဝ်းလူႇၼၼ်ႉၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်း ပီႈၼွင်ႉပႃႇသၢင်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸွတ်ႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်း ပီႈၼွင်ႉသၼ်ပႃႇတွင်း ၵႂႃႇတီႈမႄႈဝၢင်း တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸွတ်ႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇတီႈမႂ်ႇၶႃႈ ၵႂႃႇပုၵ်ႈၸွတ်ႇတီႈမႂ်ႇ တီႈသႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ်ၶႃႈ ယူႇတီႈၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ပုၵ်ႈၸွတ်ႇလႆႈတီႈၼၼ်ႈတီႈလဵဝ်ၶႃႈ ပီႈၼွင်ႉၸွမ်တွင်း လွႆဢိၼ်းထၼူၼ်းၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇပုၵ်ႈၸွတ်ႇတီႈႁွတ်ႇၶႃႈဢေႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႈၸွတ်ႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ တီႈသႅင်ႇယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႈၸွတ်ႇလႆႈတီႈၼၼ်ႈ။ မိူၼ်ၼင်ႇ ပီႈၼွင်ႉတၢင်းမႄႈတႅင် ပီႈၼွင်ႉတၢင်းမႄႈလိမ်း ပီႈၼွင်ႉတၢင်းမွၼ်ႇၸႅမ်ႇ ပီႈၼွင်ႉတၢင်းဝၢၼ်ႈမိုတ်ႈၵႃႈ တွင်ႈထၢမ် ပီမႃႉၶၢမ်ႇမီးပီႁင်လၢႆလၢႆ ပေႃႈၸေးလေး မီးၵေႃႉၵိူတ်ႇပီမူ ဢမ်ႇၼၼ် ႁွင်ႉဝႃႈပီၸၢင်ႉ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ဢၢင်ႇၵႃႇလႄႈၸၼေႇ ဝၼ်းၵၢၼ်းလႄႈဝၼ်းသဝ်ၵေႃႈ သတိလွင်ႈၽေးၶိူင်ႈၸၢၵ်ႈ ပေႃးၸိူင်ႉၼင်ႇၼၼ် ထိုင်ၽွင်းယၢမ်းလိူၼ်လပ်းမႃး ၸိူဝ်ႉၶိူဝ်းတႆးႁဝ်းၶႃႈ ၽူႈမီးပၵ်းပိူင်လႄႈယိူင်းမၢႆ ပိတ်ႉၸုပၼ်ႇ ဢၼႃႇၵၢတ်ႈမိူဝ်းၼႃႈ ၼင်ႇႁိုဝ် ပိတ်ႉၸုပၼ်ႇ ၵၢမ်ႇၸတႃႇဝႃႇသၼႃႇ ဢူၼ်ႈပိူဝ်ႉ ၵၢမ်ႇၸတႃႇဝႃႇသၼႃႇႁဝ်း ဢမ်ႇပေႃးၶႂ်ႈလီၼႆၵေႃႈ ပိူၼ်ႈတေလႄႇၵၼ် ၶတ်းသီသုၵ်ႈသူၺ်ႇလၢင်ႉပႅတ်ႈ ၼင်ႇႁိုဝ် သပ်ႉပတုၵ်ႉၶ သပ်ႉပၽယႃႇ သပ်ႉပဢၼ်ႇတရႃႇယႃႇ သပ်ႉပၵႁႃ သပ်ႉပဢုပတ်ႉထဝေႃး တုၵ်ႉၶတူဝ် တုၵ်ႉၶၸႂ် တုၵ်ႉၶဢၼ်လႂ် တီႈႁဝ်းဢမ်ႇလူဝ်ႇ တုၵ်ႉၶတီႈပဵၼ်ဢၵုသူဝ်ႇ ဢပျၢတ်ႈ တုၵ်ႉၶႁဵတ်းၼႅတ်ႈႁႃၼႅတ်ႈ ဢမ်ႇမႅတ်ႈဢမ်ႇမၢၼ်ႇ ဢမ်ႇဝႃႈလွင်ႈၼႃႈၵၢၼ်ၼႃႈႁိူၼ်းတႃယေး ဢုၵ်ႉၸႃႇပိၵ်ႉၸေး ဢမ်ႇလႆႈၸႂ်ႉၸိမ်ႈ ဢမ်ႇလႆႈၸႂ်ႉၸၢႆႇ ၼမ်ၶိုၼ်းမိူၼ်ၼင်ႇပိူၼ်ႈ ၸႃႉၸိူဝ်းၼႆႉ ၶတ်းၸႂ်ၵျိူဝ်းၸႃး ၶတ်းသီသုၵ်ႈသူၺ်ႇလၢင်ႉ ၵၢမ်ႇၸတႃႇဝႃႇသၼႃႇ ၼင်ႇႁိုဝ်တေဢမ်ႇဝဝ်းတေဢမ်ႇမွင် တူၵ်းထွင်ႇယူႇဢယွႆႇၵႃႈႁိုဝ် ၼႂ်းၼႃႈတီႈလႂ်သေတႃႉၼႆၵေႃႈ ၼင်ႇႁိုဝ်ႁဝ်းၶႃႈတေလႆႈၶတ်းသီသုၵ်ႈသူၺ်ႇလၢင်ႉပႅတ်ႈ တေလႆႈလပ်းၵႂႃႇၸွမ်းသၢႆၾႆး လႆၵႂႃႇၸွမ်း ၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉတူၺ်းငဝ်း လိူၼ်ၸဵင်လပ်း သွၵ်ႉၵျႃႇ ဝၼ်းသုၵ်း တီႈ 19 မိူဝ်ႈၽုၵ်ႈၼႆႉၶႃႈ။ ဢဝ်လႅမ်ႈၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်း၊ လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း၊ ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇၶႃႈ ပီႈၼွင်ႉႁဝ်းၶႃႈ။ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် ဝိၼ်ႇဝၢႆႇၼႃႈၵႂႃႇတၢင်းတူၵ်း တၢင်းၵၢင်ဝၼ်းတူၵ်းလိၼ်ၼၼ်ႉၼေႃႈ။ တွင်ႈတေဢဝ်ၸိၵ်းႁူဝ်လူင်း ႁႂ်ႈမၼ်းတိူဝ်ႉတူဝ်ႁဝ်း ၵူႈတီႈၵူႈတၢင်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ တၢင်းမႄႈလိမ်းမႄႈတႅင်ၼႆႉ ပုၵ်ႈၸေႃႇလႆႈ တီႈမႄႈတႅင်ၶႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႈၸေႃႇလႆႈတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းၶျႆးပရႃႇၵၢၼ် မိူင်းၽၢင် ၵႂႃႇပုၵ်ႈၸေႃႇတီႈ ၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းတူင်ႇဝဵင်းမႄႈဢၢႆး ပီႈၼွင်ႉတၢင်းဢိူင်ႇတႃႈတွၼ်း ၵႂႃႇပုၵ်ႈၸေႃႇလႆႈတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃးၼႆႉ ပိူၼ်ႈလူႉႁၢႆတၢႆယဝ်ႉ ၵူၺ်းၼႃႇဝႃႈ လုၵ်ႈပိူၼ်ႈ လႆႈႁႅၼ်းဢဝ်ပၢၼ်ႉၽိူၼ် မႃးႁပ်ႉၶၢမ်ႇတုင်းသုင်းသွင်ႇ သိုပ်ႇဢဝ်တီႈမႄႈထဝ်ႈၼႃး သိုပ်ႇဢဝ်တီႈၵႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်းဝႆႉတီႈႁိူၼ်းမႄႈထဝ်ႈၼႃး ၵႃႈတီႈႁိူၼ်းဝၢၼ်ႈၶူးၽၼ်း ႁူၺ်ႈမၢၵ်ႇၽိူင်း ပ ပွၵ်ႉသွင်သွႆးသွင်ၼၼ်ႉၶႃႈ တီႈႁိူၼ်းမႄႈထဝ်ႈၼႃးၵဝ်ႇၼၼ်ႉ ပီႈၼွင်ႉတၢင်းတႃႈတွၼ်း။ ဢၼ်ၼႆႉ ၼင်ႇပၢတ်ႈၼိုင်ႈ ၼင်ႇပၢတ်ႈသွင် ပီႈၼွင်ႉႁဝ်းၵႃႈၸိူဝ်းၸႃႉယူႇတၢင်းဝၢၼ်ႈမႂ်ႇမွၵ်ႇၸၢမ်ၼႆႉ ပီႈၼွင်ႉတၢင်းတႃႈမၢၵ်ႇၵႅင်းၼႆႉ ၸႃႉၸိူဝ်းၼႆႉဢေႃႈ။ ႁႂ်ႈပီႈၼွင်ႉႁဝ်းၵႃႈၵႂႃႇပူႇၸေႃႇတီႈသႅင်ႇ တီႈပိူၼ်ႈၶၢႆၶဝ်ႈၽၵ်းၶူဝ်းပိုၼ်ႉမိူင်းၵေႃႈ တီႈပဵၼ်ဢေႃႇၸႃႇဢႃႇႁႃႇရ တၢင်းၵိၼ်ၶွင်ပီႈၼွင်ႉထႆးယူၼ်း ပီႈၼွင်ႉၵူၼ်းယူၼ်းၵူၼ်းမိူင်း တီႈႁိူၼ်းၶွင်ပီႈဢၢႆႈတမ်းလူင် ပီႈၶၼ်ၵႅဝ်ႈၼၼ်ႉၶႃႈ ယူႇတီႈဝၢၼ်ႈ ၸွမ်းဝၢၼ်ႈမႂ်ႇမွၵ်ႇၸၢမ် ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 ၼၼ်ႉၶႃႈ။ ပီႈၼွင်ႉႁဝ်းၵႃႈၸိူဝ်းၸႃႉယူႇတၢင်းဢိူင်ႇတႃႈတွၼ်း တူင်ႇဝဵင်းမႄႈဢၢႆး ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉ ပီႈၼွင်ႉတၢင်းမႄႈဢၢႆးတႃႈတွၼ်းၼႆႉ ပူႇၸေႃႇလႆႈထႅင်ႈတီႈၼိုင်ႈၵေႃႈ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ယူႇတီႈၼႃႈတပ်ႉၼၼ်ႉၶႃႈ ပူႇၸေႃႇတီႈၼၼ်ႈ။ ပီႈၼွင်ႉတၢင်းမိူင်းပၢဝ်ႉ ပူႇၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႈ ဢႃးၵူဝ်းမႃးပူႇၸေႃႇ ၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်းၸႅင်ႇၸေႇ ယူႇတီႈႁၢင်ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး တီႈႁိူၼ်းမႄႈထဝ်ႈၵီႇထူဝ်ႇၽူးၼၼ်ႉၶႃႈ။ မူင်းပွၵ်ႉ သၼ်ယွမ်သၢမ်ပူး သႅၼ်ႁႆ မႁႃႇထၢတ်ႈဢေႃႈ မိူဝ်းပူႇၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ပေႃးၼႂ်းဝဵင်းဝဵင်းႁႅင်ၵေႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်းၽိမ်း သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး။ ၽွင်းယၢမ်း 4-5 လိူၼ်ၼႆႉ ပိူၼ်ႈသုတ်ႉၶၢႆႉၵႂႃႇယူႇထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်း။ ပေႃးၵႂၢမ်းၺႃးၵေႃႈ တွင်ႈထၢမ်တီႈသႅင်ႇပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆးၼၼ်ႉၶႃႈ ပီႈၼွင်ႉတၢင်းဝဵင်းႁႅင်ၶႃႈဢေႃႈ။ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈ ပေႃႈၸရေးၶႃႈ။ ဝႃႈႁိုဝ်လႃႇလုၵ်ႈ။ ဢေႃႈ ၶႂ်ႈထၢမ်ပေႃႈၸရေးဝႃႈ ၼႂ်းလုၵ်ႈလိူၼ်ၼႆႉ ယၢႆႉႁွင်ႈၸွင်ႇဝၼ်းလႂ်လီၽွင်ႈၶႃႈ။ တေၶၢႆႉႁွင်ႈ ၵူၼ်းဝၼ်းၼႆႉႁင်ၶႃႈလႃႇ။ ဢေႃႈ ပဵၼ်ဝၼ်းပုတ်ႉဢေႃႈ။ မီးဝၼ်းတီႈ 20၊ 21၊ 22 လႆႈလီၼႃႇ။ ဢေႃႈၶႃႈ။ ယူႇတၢင်းလႂ်လႃႇလုၵ်ႈ။ ဢေႃႈ ယူႇတၢင်းၵဵင်းမႆႇၼႆႉဢေႃႈ။ ၵႂႃႇပူႇၸေႃႇတဵၼ်းတီႈလႂ်လႃႇ။ ဢေႃႈ ဝတ်ႉဝဵင်းၵုမ်ၵၢမ်းၶႃႈဢေႃႈ။ ဢေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်းၼႆႉၼေႃႈ။ ဢေႃႈၶႃႈ။ ၵႂႃႇယူႇတီႈမႃးတႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃးၼႃႇ။ ဢေႃႈၶႃႈ။ ယိၼ်းလီလုၵ်ႈ မႂ်ႇသုင်။ ဢေႃႈၶႃႈ မႂ်ႇသုင်ၶႃႈ ယိၼ်းၸူမ်းယူႇၶႃႈ ပေႃႈၸရေးၶႃႈ။ ဢေႃႈၶႃႈ။ သြႃႇ သြႃႇ မႂ်းတေသႂ်ႇသင်။ သႂ်ႇမူၵ်ႉၵွႆး။ ၵဝ်တေၵေႃႈသႂ်ႇ ဢမႃႇလီႇ ၵွႆးၶီႈမႂ်း။ ၵဝ်တေၵေႃႈမဝ်းဝႆႉ။ ႁေး ပိုတ်ႇဢဝ်ၼႃႈ ပိုတ်ႇဢဝ်ၼႃႈ ပိုတ်ႇဢဝ်။ ဢႃႇယႃႇယႃႇ ၽႃႇမႃႇလီႇ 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 တၢႆ။ ၶိူဝ်းတႆး ၶိူဝ်းတႆး ၵူၼ်းတႆး ယိင်းၸၢႆး လုၵ်ႈမႄႈတႆးတင်းလၢႆ ၼွၼ်းမိူဝ်းတၢင်ႁူဝ် ၶွပ်ႈၶိုၼ်ႈဝူၼ်ႉတူၺ်းလူး။ ပိူၼ်ႈပွႆႇႁႂ်ႈႁဝ်း ႁႂ်ႈမေႃၵၼ်၊ ပိူၼ်ႈပွႆႇႁႂ်ႈႁဝ်း ႁႂ်ႈၶိုတ်းၵၼ်၊ လွင်ႈတေႃႇလႄႈလွင်ႈလွင်ႈ ၼႆႉၸွင်ႇသူၸွမ်း မၼ်းပဵၼ်ဢၼ်ၵဝ်ႇ ႁႂ်ႈႁဝ်းၼႃႈႁိူၼ်း လူႉလႅဝ်ၵိၼ်ယၢပ်ႇၸႂ်။ ၶီၸႂ်မၢၵ်ႇၵိူဝ် လုၵ်ႈမေးၶဝ်ဢမ်ႇတူၺ်း ၶူဝ်းႁိူၼ်းတင်းသဵင်ႈ ဢဝ်တေႃႇဢဝ်လွင်ႈတႄႉ ၶၢႆၵူဝ်ဢမ်ႇၵႃး သမ်ႉတင်းၶၢႆပႃးတူႈ ၼႃႈၼႆႉသေလၢႆ ၼၢင်းဢီႈဝႃႈယႃႇၶၢႆ ဢၢႆႈၸၢႆးသမ်ႉတေၶၢႆ ဢဝ်တေႃႇဢဝ်လွင်ႈတႄႉ ၼႆႉဢမ်ႇပဵၼ်သေလဵဝ် ၶိူဝ်းႁဝ်းတႆးႁဝ်းတင်းလၢႆ။ ၶိူဝ်းတႆး ၶိူဝ်းတႆး ၵူၼ်းတႆး ယိင်းၸၢႆး လုၵ်ႈမႄႈတႆးတင်းလၢႆ ၼွၼ်းမိူဝ်းတၢင်ႁူဝ် ၶွပ်ႈၶိုၼ်ႈဝူၼ်ႉတူၺ်းလူး။ ပိူၼ်ႈပွႆႇႁႂ်ႈႁဝ်းလူႉသုမ်းပၢၼ် ပိူၼ်ႈပွႆႇႁႂ်ႈႁဝ်းလူႉသုမ်းတူဝ် ယႃႇၵိၼ်လႄႈယႃႇမဝ်း ၼႆႉဢမ်ႇလီလဵၼ်ႈၵဝ် မၼ်းတေပၼ်ႁဝ်း ႁႂ်ႈႁဝ်း ႁႂ်ႈၶိူဝ်းလူႉလႅဝ်ဝၢႆးမွတ်ႇႁၢႆ။ ပေႃႈမႄႈမၢင်ၸိူဝ်း မႆႈၸွမ်းလုၵ်ႈယူႇဢိူဝ်ႈ ၼႂ်းပွႆးမီးဝႆႉ ယႃႇၽိူၵ်ႇယႃႇမဝ်ၼမ် လွင်ႈတေႃႇဢမ်ႇၵႃး သမ်ႉပႃးႁႃမဝ်ၵိၼ် ၶူဝ်းၶမ်းသိုဝ်ႉသေလၢႆ ပေႃႈသင်ႇဝႃႈယႃႇၶၢႆ လုၵ်ႈၸၢႆးလၵ်ႉဢဝ်ၶၢႆ ဢဝ်သူႇယႃႈၵဝ်းၵႄႇ ၼႆႉဢမ်ႇလီပဵၼ်သေလဵဝ် ၶိူဝ်းႁဝ်းတႆးႁဝ်းတင်းလၢႆ။ တႆးတင်းလၢႆ ၼွၼ်းမိူဝ်းတၢင်ႇႁူဝ် ၶွပ်ႈၶိုၼ်းဝူၼ်ႉတူၺ်းလူး။ ပိူၼ်ႈပွႆႇႁႂ်ႈႁဝ်းႁႂ်ႈမေႃၵၼ် ပိူၼ်ႈပွႆႇႁႂ်ႈႁဝ်းႁႂ်ႈၽိတ်းၵၼ် လွင်ႈတေႃႇလႄႈလွင်ႈလေႃး ၼႆႉၸွင်ႇသူၸွမ်း မၼ်းပဵၼ်ဢၼ်ၵဝ်ႁႂ်ႈႁဝ်းၼႃႈႁိူၼ်း လူႉလႅဝ်ၵိၼ်ယၢပ်ႇၸႂ်။ ၶီၸႂ်မၢင်ၸိူဝ်း လုၵ်ႈမေးၶဝ်ဢမ်ႇတူၺ်း ၶူဝ်းႁိူၼ်းတင်းသဵင်ႈ ဢဝ်တေႃႇဢဝ်လွင်ႈပႄႉ ၶၢႆၵူႈဢမ်ႇၵႃး သမ်ႉတင်းၶၢႆပႃးတူႈ ၼႃႈႁႃႈၼႆႉသေလႃႈ ၼၢင်းဢီႈဝႃႈယႃႇၶၢႆ ဢၢႆႈၸၢႆးသမ်ႉတေၶၢႆ ဢဝ်တေႃႇဢဝ်လွင်ႈပႄႉ ၼႆႉဢမ်ႇလီပဵၼ်သေဢိတ်းယဝ်ႉ တႆးႁဝ်းၶိူဝ်းႁဝ်းတင်းလၢႆ။ ၶိူဝ်းတႆး ၶိူဝ်းတႆး ၵူၼ်းတႆးယိင်းၸၢႆး လုၵ်ႈမႄႈတႆးတင်းလၢႆ ၼွၼ်းမိူဝ်းတၢင်ႇႁူဝ် ၶွပ်ႈၶိုၼ်းဝူၼ်ႉတူၺ်းလူး။ ပိူၼ်ႈပွႆႇႁႂ်ႈႁဝ်းလူႉသုမ်းပၢၼ် ပိူၼ်ႈပွႆႇႁႂ်ႈႁဝ်းလူႉသုမ်းတူဝ် ယႃႈၽိၼ်ႇလႄႈယႃႈမဝ်း ၼႆႉဢမ်ႇလီလဵၼ်ႈၵဝ် မၼ်းတေပၼ်ႁဝ်း ႁႂ်ႈႁဝ်း ႁႂ်ႈၶိူဝ်းလူႉလႅဝ်ဝၢႆးမွတ်ႇႁၢႆ။ ပေႃႈမႄႈမၢင်ၸိူဝ်း မႆႈၸွမ်းလုၵ်ႈယူႇဢိူဝ်ႈ ၼႂ်းပွႆးမီးဝႆႉ ယႃႈၽိူၵ်ႇယႃႈမဝ်ၼမ် လွင်ႈတေႃႇဢမ်ႇၵႃး သမ်ႉပႃးႁႃမဝ်ၽိၼ်ႇ ၶူဝ်းၶမ်းသိုဝ်ႉသေလႃႈ မႄႈသင်ႇဝႃႈယႃႇၶၢႆ လုၵ်ႈၸၢႆးလၵ်ႉဢဝ်ၶၢႆ ဢဝ်သူႇယႃႈၵဝ်းၵႄႇ ၼႆႉဢမ်ႇလီပဵၼ်သေဢိတ်းယဝ်ႉ ၶိူဝ်းႁဝ်းတႆးႁဝ်းတင်းလၢႆ။ ဢေႃႈၶႃႈ ၸူမ်းၸွမ်းၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်ႇယွၼ်း ပဵၼ်ႁႅင်းၸႂ်တေႃႇလုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၽႆးတင်းၶူႈၶူၼ်ႉ ဝူၼ်ႉပၢႆးပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၸိူဝ်ႉၸႃႉမီးပၵ်းပိူင်လႆႈယိူင်းမၢႆ။ ပေႃႈၸေးလေးပႅၵ်ႉ သမ်ႉဝႃႈ ၵိူတ်ႇမႃးပဵၼ်ၵူၼ်း လႆႈပဵၼ်လုၵ်ႈၽၢၼ်ပေႃႈၽၢၼ်မႄႈ လႆႈဢဝ်တၢင်းယဵၼ်ႇငႄႈ လႆႈယူႇၵၢၼ်ယူႇၵျွင်း ပွင်လေႃးၵၼ် လႆႈပဵၼ်ၽူဝ်ပဵၼ်မေး ၶတ်းၸႂ်ၵျိူဝ်းၸႃး တေဢဵၼ်းဢၢၼ်းႁႂ်ႈလုၵ်ႈလၢင်း တေဢမ်ႇလႆႈၽၢၼ်ပဵၼ်ၵူၼ်းၽၢၼ်ပေႃႈၽၢၼ်မႄႈ တေဢမ်ႇလႆႈၼႃႈလဵၵ်ႉတႃလဵၵ်ႉ တေဢမ်ႇလႆႈၸႂ်လဵၵ်ႉၶေႃးၶူမ် မေႃႈပေႃႈၸေးလေး တင်းၽူဝ်တင်းမေး ၸွႆႈၵၼ်ထူၼ်ႈ ၵူႈမိူဝ်ႈၵူႈဝၼ်းၼႆႉ လူဝ်ႇ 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 ၸူမ်းၸွမ်းၼႃႇၼေႃႈ တေမီးတၢင်းဝူၼ်ႉပၢႆးပိင်ႇၺႃႇ တၢင်းၶႅၼ်ႇလူင်ႉလႅၼ်ႇၼင်ႇၼႆ ပီႈၼွင်ႉႁဝ်းၶႃႈ ပႅၵ်ႉသမ်ႉဝႃႈ ႁဝ်းၵိူတ်ႇမႃး မီးတၢင်းၸေႉၸုင်ႇသေတႃႉၼႆၵေႃႈ မွင်ၵေႃႉၽၢၼ်ပေႃႈ မွင်ၵေႃႉၽၢၼ်မႄႈ မွင်ၵေႃႉၽၢၼ်တင်းပေႃႈတင်းမႄႈ မွင်ၵေႃႉၽၢၼ်တင်းႁၢင်ႈၽၢင် ၽၢၼ်ႁၢင်ႈၽၢၼ်ငဝ်း ပၢၼ်ၵူၼ်းႁဝ်း ဢုၵ်ႉၸႃႇပိၵ်ႉၸေး ၶႂ်ႈလႆႈမေးပေႃးဢမ်ႇလႆႈ ၶႂ်ႈလႆႈၽူဝ်ပေႃးဢမ်ႇလႆႈ မိူၼ်ၼင်ႇပိူၼ်ႈသေတႃႉၼႆၵေႃႈ မီးတၢင်းႁတ်းႁၢၼ်ပွင်ၵၢၼ် မီးတၢင်းၶတ်းၸႂ် တႃႇတီႈတေႁႃပၢႆးပိင်ႇၺႃႇ တၢင်းႁူႉတၢင်းမေႃ တႃႇတီႈတေၶတ်းၸႂ်ႁႃလဵင်ႉတွင်ႉ ၶတ်းၸႂ်တႃႇဝုၼ်ႇပုၼ်ႈၽွၼ်း တီႈတေၸၵ်းၸုင်ဢဝ် ပီႈပီႈၼွင်ႉၼွင်ႉ လႆႈပႆၼႂ်းသဵၼ်ႈတၢင်းမႁႃႇမဵတ်ႉတႃႇယႂ်ႇလူင် ၸူမ်းၸွမ်းၶႃႈ ပၼ်ႁႅင်းၸႂ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ပုၵ်ႈၸေႃႇၵူႈၵၢႆႇလႆႈ တီႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႈရႆႉ ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႇ တီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၼေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵုမ်လွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တေဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ပုၵ်ႈၸေႃႇလႆႈ တီႈဝဵင်းၵဵင်းသႅၼ်ဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆးဢေႃႈ ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ မီးႁႂ်ႈပုၵ်ႈၸေႃႇၵူႈၵၢႆႇတီႈလဵဝ်ၶႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႈၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းဝဵင်းၶျႆး ၵႂႃႇတီႈဝဵင်းၶျႆးဢေႃႈ တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ဢေႃႈ။ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ ပူၼ်ႉတီႈႁဝ်းယၢမ်ႈၵႂႃႇပုၵ်ႈၸေႃႇ ၵူႈမိူဝ်ႈၵူႈပွၵ်ႈ ၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း ၸိုဝ်ႈဝႃႈ လၢၼ်ႉသႅင်ၾၢႆႇတွင်ႇ တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆၼၼ်ႉၶႃႈ တီႈၵျွင်းၽိူၵ်ႇၶွင် ၵျွင်းၶၢဝ် ၵျွင်းလွင်ႈၶုၼ်ၼေႃႈ။ ပီႈၼွင်ႉတၢင်းလွႆဝႃႇဝီႇ လွႆၸၢင်ႉ မႃးပုၵ်ႈၸေႃႇၼႂ်းဝဵင်းမႄႈသူၺ်ၶႃႈ တီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်း ၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄႈၶၸၢၼ်ႇ ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ယိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တေၸႃႇ ဢႃႇယုင်ႇ ၵုင်ႇမုၼ် ၵႃႇထႃႇပႃႇရမီႇ သြႃႇသမႃး တီႈယူႇၼႂ်းလႅမ်တဵၼ်း ဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်းၼၼ်ႉ ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ဢမ်ႇၸႂ်ႈယႃႈယႃၵိၼ် ယႃႈယႃသမ်ႉ ၶႂ်ႈၶျႃႉတမ်းပိုတ်းဝိုဝ်ႈ ၸိူဝ်ႉလဵၼ်ႈ သဵတ်ႈၸိူဝ်ႉၼင်ႇႁိုဝ်ၵေႃႈလႆႈ ဢမ်ႇၸႂ်ႈၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် မိူၼ်ၼင်ႇမိူဝ်ႈၼႆႉ ပဵၼ်ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇ ဢမ်ႇလီတေၸႃႉႁဵတ်းႁႅၵ်ႈ ဢမ်ႇလီတေၸႃႉဢဝ်ၾႆးၸပ်းတဵၼ်းတႆႈ ၵွပ်ႈပိူဝ်ႈၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ၼင်ႇတီႈဝႃႈ။ ၵူၺ်းၼႃႇဝႃႈ ၽူႈလႂ်ပွင်ႇၸႅင်ႈလႅင်းၼႂ်းၵၢမ်ႇၸႃႇတႃႇဝႃႇသၼႃႇတူဝ်ၸဝ်ႈၵဝ်ႇ ၵဵဝ်ႇဢမ်ႇလီ ၵဵဝ်ႇဢူၼ်ႈၵဵဝ်ႇပိူဝ်ႉ ၶေႃႈဢူၼ်ႈၶေႃႈပိူဝ်ႉဝႃႈ ၸႃႇတႃႇတူၵ်း ၸႃႇတႃႇႁဝ်းၶႃႈ မၼ်းတူၵ်းဝႃႈ မၼ်းဝဝ်းမၼ်းမွင်ဝႃႈ တူၵ်းထွင်ႇၼႂ်းလႂ်ၵေႃႈ ဢမ်ႇလႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇ ၵမ်းလႆႈသုမ်းလိူတ်ႈသုမ်းၼိူဝ်ႉဝႃႈ ၵမ်းမီးၵူၼ်းမႃးယႃႉတဝ်ၵဝ်းၼႃႈႁိူၼ်းတႃယေး ၽူဝ်မေး ပေႃးလႆႈတႅၵ်ႇယၢႆႈယုင်ႈယၢႆႈ ပေႃးလႆႈပၢႆႈပႅတ်ႈၵၼ်ဝႃႈ လုၵ်ႈလၢင်းၵေႃႈ ဢမ်ႇမီးတၢင်းမဵတ်ႉတႃႇယူႇလူၺ်ႈၵၼ်ဝႃႈ ပေႃႈမႄႈလုၵ်ႈ ဢမ်ႇထုၵ်ႇမေႃပေႃးၵႂၢမ်းတေႃႇၵၼ်ဝႃႈ ပိူၼ်ႈလႄႇၵၼ်ပုၵ်ႈၸေႃႇၼႃႇ ပီႈၼွင်ႉႁဝ်းၶႃႈၼေႃႈ။ မၢင်ၵေႃႉ ဢမ်ႇမီးၸူၵ်ႈမီးလၢပ်ႈႁေပွၵ်ႈ မၢင်ၵေႃႉ ဢမ်ႇလႆႈႁပ်ႉၸူၵ်ႈလၢပ်ႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ပိူၼ်ႈၵႂႃႇမိူင်းထႆးၵေႃႈ ၵႂႃႇမိူင်းထႆး၊ ပိူၼ်ႈၵႂႃႇမိူင်းၶႄႇၵေႃႈ ၵႂႃႇမိူင်းၶႄႇ၊ ၵႂႃႇမိူင်းၵလႃးၵေႃႈ ၵႂႃႇၸွမ်းပိူၼ်ႈ၊ ပိူၼ်ႈၵႂႃႇဢိၼ်ႇတိယၵေႃႈ ၵႂႃႇ၊ မလေးသျႃးၵေႃႈ ၵႂႃႇ၊ ၵႂႃႇတၢင်းလႂ် ၵႂႃႇၸွမ်းပိူၼ်ႈ တႃႇသေႇ 10 ပီၵေႃႈယဝ်ႉ 20 ပီၵေႃႈယဝ်ႉ 30 ပီ 40 ၵေႃႈ ပဵၼ်ဢၼ်ၵၢတ်ႈဢၼ်ၵျႃႉ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ၵႃႈဢမ်ႇမီးႁေလမ်း ၶမ်းဢမ်ႇမီးႁေၵျၢပ်ႈ ၵႂႃႇတၢင်းလႂ် ပိူၼ်ႈပေႃးဢမ်ႇဢၢပ်ႈပၼ်တၢင်းမဵတ်ႉတႃႇဢီးလူၼႆႉ တင်းသူတင်းႁဝ်း ပိူၼ်ႈၵေႃႈလႄႇၵၼ် ပုၵ်ႈၸေႃႇၵူဝ်းၵႆႇတႆႈ ၼႂ်းဝၼ်းလီဝၼ်းထုၼ်းလူး ႁပ်ႉဢဝ်ၸူၵ်ႈဢဝ်လၢပ်ႈ မီးၸူၵ်ႈမီးလၢပ်ႈၵၼ် ၵႂႃႇတၢင်းလႂ် ပိူၼ်ႈၵေႃႈမဵတ်ႉတႃႇဢီးလူၼႆလူး။ ယဝ်ႉၵေႃႈ ပၢႆဢမ်ႇပေႃးၸိူဝ်းၸႃႉ ၽူႈမီးဝူတ်ႉၵၢမ်ႇၵဝ်ႇ ၸၢတ်ႈလွၼ်ႉလႄႈပၢၼ်ဢွၼ်ၼႆႉ ပီပူၼ်ႉမႃး မိူဝ်ႈပူၼ်ႉမႃးၼႆႉ ဝူင်ႈဝၼ်းလိူၼ်ပီပူၼ်ႉမႃး ပီလႂ်ၵေႃႈယဝ်ႉ မိူဝ်ႈႁဝ်းၵေႃႈ လဵၵ်ႉတိုၵ်ႉလဵၵ်ႉတိုၵ်ႉလႅင် ပဵၼ်ၵူၼ်းမိုၵ်ႈၵူၼ်းလိူင်ႇ ဝူတ်ႉၵၢမ်ႇၵဝ်ႇ မႃးတၼ်းၶိုတ်းႁဝ်း ႁဝ်းသူးတွင်းတိူင်ႇ ၼင်ႇႁိုဝ်ႁဝ်းၶႃႈတေလႆႈႁူပ်ႉထူပ်းၺႃး ယႃႈတီႈလီ သြႃႇဝုၼ်ႇသြႃႇမႃႉတီႈလီ ၼင်ႇႁိုဝ်တေၺႃး သြႃႇသမႃးတီႈလီလီ ၼႄပၼ်သဵၼ်ႈတၢင်း ၸီႉၼႄပၼ်သဵၼ်ႈတၢင်း လႆႈမူၼ်ႉမႄး ၼင်ႇႁိုဝ်ဝူတ်ႉၵၢမ်ႇၵဝ်ႇ တေလႆႈၽိတ်းပိူင်ႈႁိူင်းၵိူင်း ၵႃႇယၵမ်ႇမပႅတ်ႈ ဝၸီႇၵမ်ႇမပႅတ်ႈ မၼေႃးၵမ်ႇမပႅတ်ႈ ဢမ်ႇလႆႈမႃးသၢၼ်ၶတ်းတၢင်းလီတၢင်းမျၢတ်ႈတၢင်းၽတ်ႉထၼႃႇ တႃႇႁဝ်းတေလႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇ တႃႇႁဝ်းၶႃႈတေလႆႈမီးငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး လိူၼ်လပ်းၼႆႉ ပိူၼ်ႈလႄႇၵၼ်တႆႈလွႆးပႅတ်ႈၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇႁိုဝ်ၵၢမ်ႇၸႃႇတႃႇႁဝ်း တဵမ်ဝဝ်းတဵမ်မွင် တူၵ်းထွင်ႇဢယွႆႇၵႃႈႁိုဝ်ၵေႃႈ ၼင်ႇႁိုဝ်တေလႆႈႁပ်ႉငိုၼ်းႁဵင်ငိုၼ်းသွင် ငိုၼ်းသႅၼ်ငိုၼ်းလၢၼ်ႉ ၶဝ်ႈႁိူၼ်းၶဝ်ႈယေး ၽူဝ်မေးတေလႆႈၵိၼ်လိူင်ႇလူႇလိူင်ႇၵၼ်ၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃးၵုင်ႇၵူၼ်းမုၼ်ငဝ်းၼႆႉ ပိူၼ်ႈလႄႇၵၼ်တႆႈၵႅတ်ႇၶႄႁႄႉၵင်ႈၶႃႈ။ ၵၢမ်ႇၸႃႇတႃႇဝႃႇသၼႃႇၶွင်ၵူၼ်းႁဝ်း ၽေးၶဵၼ်ဢၼ်ႇတရႄႇၼၼ်ႉ မၼ်းတေမႃးမိူဝ်ႈလႂ် မၼ်းၸႂ်ႈပွင်ႇလႅင်းၶိၼ်းႁဝ်းလူး။ ၽေးၵႂႃႇၽေးမႃး ၽေးၵႃးၽေးလူတ်ႉ ၽေးလေႃႉ ၽေးႁပ်ႉၵိၼ်ၸၢင်ႈတေႃႉတၢင်ႇ ၽေးပိူၼ်ႈဢထၢင်ႇလဵၵ်ႉထိူမ်လူင် ၽေးဢမ်ႇႁူင်ၽေးဢမ်ႇႁၢင်ႈ ၽေးၵႂႃႇတႃႇပႆတၢင်းလူင် ဢလၢင်းတူၵ်းတၢင်းလူႉတၢင်းသုမ်း ဢလုင်းတၢင်းမူတ်းတၢင်းသဵင်ႈ ၽေးယူႇတႂ်ႈတႅပ်း ၽေးမႅပ်ႇတႂ်ႈတွင် ၽေးယူႇၼႂ်းၼွင် ၽေးယူႇၼႂ်းၼမ်ႉၵေႃႈယဝ်ႉ ၽေးႁဵတ်းတေႃႇၵေႃႇမၢၼ်ႈ လုၵ်ႈလၢၼ်တိုဝ်ႉတၼ်း ဝႃႈယၢၵ်ႈဝႃႈယၢပ်ႇၼႆ ပိူၼ်ႈလႄႇၵၼ်တႆႈယူႇတႃႇသေႇ။ ယဝ်ႉၵေႃႈ ပၢႆဢမ်ႇပေႃးပိူၼ်ႈတႆႈတိူင်ႇဢဝ်ၵုင်ႇၵူၼ်း မဵတ်ႉတႃႇမႁႃႇမဵတ်ႉတႃႇယႂ်ႇလူင်ၶႃႈ။ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်းႁဝ်း တေၵႂႃႇတီႈလႂ် ၶိင်ႇလႂ် ဝၼ်းလႂ် ဝူင်ႈလႂ် တေၵိၼ်တီႈလႂ် ယူႇတီႈလႂ် သဝ်းတီႈလႂ် ဢမ်ႇမီးယူႇၼႂ်းၵႄႈၵၢင်ၽေးၶဵၼ်ဢၼ်ႇတရႄႇ ပိူၼ်ႈၵေႃႈလႄႇၵၼ်ပုၵ်ႈၸေႃႇၼႃႇ။ ပၢႆဢမ်ႇပေႃးတေဝတႃႇ သြႃႇသမႃး ႁႂ်ႈလႆႈသေႃႇသူၼ်းပၼ်ၸႂ်ႁဝ်းၼႆႉ မီးတၢင်းႁတ်းႁၢၼ် ဢမ်ႇဝႃႈတူဝ်ႁဝ်းလႄႈလုၵ်ႈလၢၼ် ပီႈၼွင်ႉတႆးၼၼ်ႉ တေလႆႈမီးတၢင်းႁတ်းႁၢၼ် ၶုၵ်းၶူၼ်ႉဝူၼ်ႉလႆႈ ဢမ်ႇတုၵ်ႉၵိၼ်ယွၼ်းၵိၼ်တေႃႇပေႃႈတေႃႇမႄႈ ပေႃႈမႄႈဢမ်ႇတုၵ်ႉၵိၼ်တေႃႇလုၵ်ႈလၢင်းလုၵ်ႈလၢၼ်လႄႈ တူဝ်လဵၵ်ႉၵိၼ် တူဝ်လဵၵ်ႉၶႄႇ တူဝ်လဵၵ်ႉတႄႇ တူဝ်လဵၵ်ႉတင်ႈ တူဝ်လဵၵ်ႉၼင်ႈ တူဝ်လဵၵ်ႉၼွၼ်း မီးတီႈၵွၼ်းတီႈယူႇပၢၼ်ပဵၼ်ၵူၼ်း ပိူၼ်ႈထိုင်လႄႇၵၼ်တႆႈယူႇတႃႇသေႇ။ မိူဝ်ႈပုၵ်ႈၼႆႉ ယႃႇပေလႆႈၵၢတ်ႇလႆႈၵျႃႉ ႁႂ်ႈလႆႈတႆႈပႅတ်ႈၵၼ် ၸုမ်ႇၽႂ်ၸုမ်ႇမၼ်းၵေႃႈၸုမ်ႇၸုမ်ႇၶႃႈ။ မိူၼ်ၼင်ႇပီႈၼွင်ႉဝဵင်းလမ်းပၢင်း ပုၵ်ႈၸေႃႇလႆႈ ၼႂ်းဝဵင်းလမ်းပၢင်း တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉတၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူၼူတ်ႉ ႁိမ်းၶူဝ်ၽြႃးရၢမ်းႁႃႈ သင်ၸိူင်ႉၼင်ႇဝႃႈ ဝႃႈယူႇတၢင်းၽႃႉသမုတ်ႉၸေႇတီႇ ၽႃႉပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႈ 92 ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းဝဵင်းၶုၼ်ယူမ်း ပူႇၸေႃႇလႆႈၼႂ်းဝဵင်းၶုၼ်ယူမ်း တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႈၵေႃႇ ပူႇၸေႃႇတီႈသႅင်ႇတီႈပိူၼ်ႈမႄး သွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ ယူႇတၢင်းဝၢၼ်ႈလၵ်းထႆး မွၵ်ႇၸမ်ပေ ထမ်ႈပႃ ႁူၺ်ႈၽႃ ၵႂႃႇပူႇၸေႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ မႃးပူႇၸေႃႇၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃႇ မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပူႇၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ မိူဝ်ႈၽုၵ်ႈပဵၼ်လိူၼ်ၸဵင်လပ်း ယႃႇပေလႆႈၵၢတ်ႇလႆႈၵျႃႇ တႃႇတီႈတေတႆႈပႅတ်ႈၵၼ်လႄႈ လိူၼ်ၵမ်မႂ်ႇ 1 ၶမ်ႈ ၸၼေႇ ဝၼ်းသဝ် တီႈ 20 ႁႂ်ႈလႆႈတႆႈဢဝ်ၶိုၼ်းၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ပၢင်လႆႈယိၼ်းၶႃႈ ၵမ်းၼႆႉ။ ဢိူဝ်ႈ လႆႈယိၼ်းယဝ်ႉၶႃႈ လၢတ်ႈလင်လင်လူး။ ဢေႃႈ ဢၼ် ပေႃးႁဝ်းၵႂႃႇလူင်းငၢၼ်းမႂ်ႇၼႆ လိူၼ်ၼႆႉ ဝၼ်းလီဝၼ်းလႂ်ၶႃႈၼႆၶႃႈ။ ဢိူဝ်ႈ ၵိူတ်ႇဝၼ်းသင်လႃႇလုၵ်ႈ။ ဝၼ်းသဝ်ဢႃႈ။ ဝၼ်းၸၼေႇ ဝၼ်းသဝ်။ ဢေႃႈ ဝၼ်းၶိုၼ်းၼႆႉ။ လႆႈ ၵႂႃႇလူင်းဝၼ်းတီႈ 20၊ 21၊ 22 လႆႈလုၵ်ႈၼႃႈ။ 22။ 20 ဝၼ်းတီႈ 20 ဝၼ်းတီႈ 21 ဝၼ်းတီႈ 22 သၢမ်ဝၼ်းၼႆႉ လႆႈလီၶႃႈ။ ဢေႃႈ ပေႃးဝႃႈ 18၊ 19 ၼၼ်ႉ မၼ်းလီၶႃႈၼေႃႈ။ ဢိူဝ်ႈ 19 လိူၼ်လပ်း 18 ဝၼ်းပႅတ်ႇလုၵ်ႈ။ ဢေႃႈ 19 လိူၼ်လပ်း 18 ဝၼ်းပႅတ်ႇ။ ဢိူဝ်ႈ ဝၼ်းလိူၼ်မႂ်ႇၶမ်ႈ 2 ၶမ်ႈ 3 ၶမ်ႈ လႆႈၼႃႈ။ ဝၼ်းတီႈ 20၊ 21၊ 22 လႆႈၼႃႈ။ လၢတ်ႈပိူၼ်ႈ ၶိုၼ်းပိူၼ်ႈၼင်ႇၼၼ်ၼေႃႈ။ လၢတ်ႈၸဝ်ႈတီႈၸဝ်ႈတၢင်းပႃးၼႃႈ။ ဢေႃႈၶႃႈ ၶဝ်ထူဝ်းမႃးထၢမ်ဝႃႈ ဢၼ်ပဵၼ်ဝၼ်းလႂ်ၼႆႉ ဢၼ် ဢိူဝ်ႈ လီ လီ ၸဝ်ႈသၢင်ႇၶဝ် ၸဝ်ႈသၢင်ႇၼႆႉ ၶဝ်လႆႈၼပ်ႉဝႆႉဝႃႈ ဝၼ်းတီႈ 18 ၼႆႉဝႃႈ ၶဝ်ဝၼ်းတီႈ 18 ၼႆႉဝႃႈ ဝၼ်းၶပ်ႉလိူၼ်ၼႆႉ ဝၼ်းပႅတ်ႇယူႇၶႃႈၼၼ်ႉၶႃႈ။ ဢိူဝ်ႈ ၸႂ်ႈယဝ်ႉ ၸႂ်ႈယဝ်ႉ။ ဢဝ်ဝၼ်းတီႈ 20 လႄႈလုၵ်ႈ ပေႃးပိူၼ်ႈၼႅတ်ႈၵေႃႈ ဝၼ်းတီႈ 20 မၼ်းၸမ်ဢိတ်းၼိုင်ႈၼေႃႈ။ ဝၼ်းတီႈ 20 ဢေႃႈ ၶဝ်တေလူင်းသႂ်ႇၶဝ်ၵေႃႈ ဝၼ်းတီႈ 22 ၶႃႈၼၼ်ႉ။ ၼႆႉ လႆႈ 22 ၵေႃႈလီထူၼ်ႈၼႃႇလုၵ်ႈ။ ဢေႃႈၶႃႈ။ ဢိူဝ်ႈ 22 ၵေႃႈလီထူၼ်ႈၼေႃႈ။ လုၵ်ႈၶဝ်ယူႇတၢင်းလႂ်လႃႇၼႆႉ။ ဢေႃႈ ယူႇတၢင်းသႃရၽီးၼႆႉၶႃႈ။ ဢေႃႈ တေၵႂႃႇႁဵတ်းၵၢၼ်ၼႂ်းဝၢၼ်ႈႁူၵ်းလမ်းၽူၼ်းၼႆႉၼေႃႈ။ ဢိူဝ်ႈ လႆႈ လႆႈ လႆႈလုၵ်ႈၼေႃႈ။ ဢိူဝ်ႈ ၵႂႃႇတႃႇပႆတၢင်းလွတ်ႈၽေးလွတ်ႈလၢၼ်ႇ ၽေးၵၢင်ယၢၼ်ၵၢင်ၼႃႇ ၵႂႃႇပူႇၸေႃႇတဵၼ်းတီႈလႂ်လႃႇ။ ဢၼ်ၵူႈၵေႃႉၼႆႉ ဢဝ်ၵႂႃႇဢဝ်တီႈဢၼ်ၼႆႉ ဢဝ်ၵေႃႈလႄႈ ၵေႃႈၸွင်ႇၵၢၼ်းၼႆႉ။ တီႈဝဵင်းၵုမ်ၵၢမ်ၼႆႉ။ ဢေႃႈ မႅၼ်ႈၶႃႈ တီႈဝဵင်းၵုမ်ၵၢမ်ၶႃႈ။ ဢိူဝ်ႈ တီႈဝဵင်းၵုမ်ၵၢမ် ပူႇၸေႃႇတႆးမႃးႁိုင်ယဝ်ႉၼႆလုၵ်ႈ။ ဢေႃႈ တႆးမႃးႁိုင်ယဝ်ႉၶႃႈ လၢႆပီယဝ်ႉၶႃႈ။ ဢေႃႈၶႃႈ ဢေႃႈၶႃႈ ယူႇလီမၢၵ်ႈမီးၵၼ်ၼႃႇလုၵ်ႈၼႃႇ။ ဢေႃႈၶႃႈ မႂ်ႇသုင် သႃႇထုၶႃႈ ၶႃႈ ၸႂ်ႈ ယိၼ်းလီလုၵ်ႈ မႂ်ႇသုင်လုၵ်ႈ။ ဢေႃႈၶႃႈ မႂ်ႇသုင်ၶႃႈ။ ၵဝ်လွင်ႈမႃးႁိုင်ၼႃႇယဝ်ႉ ပၢင်လွင်ႈၵူၼ်းၵိုၼ်းၼႆႉ ၵႆႉၵႂႃႇႁွတ်ႈမိူဝ်းထိုင် မၵ်းၸီႇၼွၼ်းပၼ်မွၼ်းမွၼ်း တူၺ်းၵူၼ်းလွင်ႈၵေႃႉလႂ်ထၢင်ႇပဵၼ်မူႇ သူလႄႈႁဝ်းဢွၼ်ၵၼ်သႂ်ႇမူႇ ယဝ်ႉၵေႃႈ ပုတ်ႉထၼႃႇ လဵဝ်လဵဝ် ဢွၵ်ႇယဝ်ႉ ၽႃႇၵလေး သုမ်းယဝ်ႉၼႃႇႁဝ်း ၵဝ်လွင်ႈမႃးႁိုင်ၼႃႇယဝ်ႉ ပၢင်လွင်ႈၵူၼ်းၵိုၼ်းၼႆႉ ၵႆႉၵႂႃႇႁွတ်ႈမိူဝ်းထိုင် မၵ်းၸီႇၼွၼ်းပၼ်မွၼ်းမွၼ်း တူၺ်းၵူၼ်းလွင်ႈၵေႃႉလႂ်ထၢင်ႇပဵၼ်မူႇ သူလႄႈႁဝ်းဢွၼ်ၵၼ်သႂ်ႇမူႇ ယဝ်ႉၵေႃႈၼႃႇ ပုတ်ႉထ လဵဝ်လဵဝ် ဢွၵ်ႇယဝ်ႉ ၽႃႇၵလေး သုမ်းယဝ်ႉၼႃႇႁဝ်း ၵမ်းၼႆႉတႄႉ ၵဝ်ထၢင်ႇမူႇ သင်ငိုၼ်းမႂ်းသမ်ႉဝႆႉဢူဝ်ႈ ၶႅတ်ႇၼႆ ၵဝ်ထၢင်ႇတေပဵၼ် ၵဝ်ထၢင်ႇတေပဵၼ်မူႇ ဢမ်ႇထၢင်ႇသေလႄႈ ဢလူဝ်း ဢွၵ်ႇယဝ်ႉ ၽႃႇၵလေး သုမ်းယဝ်ႉၼႃႇႁဝ်း မိူဝ်းလႃႈၵေႃႈႁဝ်း။ ၵဝ်လွင်ႈမႃးႁိုင်ၼႃႇယဝ်ႉ ပၢင်လွင်ႈၵူၼ်းၵိုၼ်းၼႆႉ ၵႆႉၵႂႃႇႁွတ်ႈမိူဝ်းထိုင် မၵ်းၸီႇၼွၼ်းပၼ်မူၼ်ႈမူၼ်ႈ တူၺ်းၵူၼ်းလွင်ႈၵေႃႈ လႆႈထၢင်ႇပဵၼ်မူႇ သူလႄႈႁဝ်းဢွၼ်ၵၼ်သႂ်ႇမူႇ ယူႇၵွၼ်ႇၼႃႇ ပိုတ်ႇဢဝ် လဵဝ်လဵဝ် ဢွၵ်ႇယဝ်ႉ ၽႃႇၵႃႇလႄႇ သုမ်းယဝ်ႉၼႃႇႁဝ်း ၵဝ်လွင်ႈမႃးႁိုင်ၼႃႇယဝ်ႉ ပၢင်လွင်ႈၵူၼ်းၶိုၼ်ႈၼႆႉ ၵႆၵႂႃႇႁွတ်ႈမိူဝ်းထိုင် မၵ်းၸီႇၼွၼ်းပၼ်မူၼ်ႈမူၼ်ႈ တူၺ်းၵူၼ်းလွင်ႈၵေႃႈ လႆႈထၢင်ႇပဵၼ်မူႇ သူလႄႈႁဝ်းဢွၼ်ၵၼ်သႂ်ႇမူႇ ယူႇၵွၼ်ႇၼႃႇ ပိုတ်ႇဢဝ် လဵဝ်လဵဝ် ဢွၵ်ႇယဝ်ႉ ၽႃႇၵႃႇလႄႇ သုမ်းယဝ်ႉၼႃႇႁဝ်း ၵမ်းၼႆႉတႄႉ ၵဝ်ထၢင်ႇမူႇ သင်ငိုၼ်းမႂ်းသမ်ႉဝႆႉႁူဝ်ၵႆႇၼႆ ၵဝ်ထၢင်ႇတေပဵၼ် ၵဝ်ထၢင်ႇတေပဵၼ်မူႇ ဢမ်ႇထၢင်ႇသေလႄႈ ဢလူဝ်း ဢွၵ်ႇယဝ်ႉ ၽႃႇၵႃႇလႄႇ သုမ်းယဝ်ႉၼႃႇႁဝ်း မိူဝ်းလႃႈၵေႃႈႁဝ်း။ ဢေႃႈၶႃႈ ၸူမ်းၸွမ်းၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းၵေးၸူးယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃး ယူႇလီမၢၵ်ႈမီး ၼႃႈၵၢၼ်ၼႃႈႁိူၼ်းတႃယေး ၸီးပွႆးယေး ၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈၶႃႈ။ မိူဝ်ႈၽုၵ်ႈတေၵႂႃႇပုၵ်ႈၸေႃႇမႃးဝႆႉထႅင်ႈ ပေႃးၸေးလေး တီႈၵျွင်းဝတ်ႉၽြႃးသိင် ပိုတ်ႇၽုၺ်ႇၵူႈမိူဝ်ႈၵူႈဝၼ်း ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉ ၵမ်းလဵဝ်ၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆႈတူၺ်းဢဝ်ၵေႃႉလဵဝ်ၶႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်။ ပီႈၼွင်ႉမိူင်းတႆးၵေႃႈ တႆႈပႅတ်ႈၵၼ်မိူဝ်ႈၽုၵ်ႈၼေႃႈ။ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ် မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပုၵ်ႈၸေႃႇတီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ယူႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွင်းမႄႈ မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ မိူဝ်ႈၽုၵ်ႈပဵၼ်သွၵ်ႉၵျႃႇ ဝၼ်းသုၵ်း တီႈ 19 ၼႂ်းလိူၼ်ႁူဝ်တီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ်ၸဵင်လွင်ႈ 14 ၶမ်ႈ မိူဝ်ႈၽုၵ်ႈပဵၼ်လၼ်းလိူၼ်ၸဵင်လပ်းၶႃႈ။ တႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် လွႆးၵဵဝ်ႇ ဢၼ်ၵဵဝ်ႇပိူဝ်ႈပႅတ်ႈၵၼ်ဢေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2120 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်းၸႃႉၵိူတ်ႇပီငူးဢွၼ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးထိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလီးယႃးပုၼ်ႉ ၵႆၼႃႇဢေႃႈၼေႃႈ။ ၵူၺ်းၼႃႇဝႃႈ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈ ဢမ်ႇၼၼ်ၵေႃႈ တေႃႇငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈၵေႃႈလႆႈ။ လိူၼ်လပ်း ၸိူဝ်ႉၶိူဝ်းတႆး မင်ႇၵလႃႇလီ မင်ႇၵလႃႇမျၢတ်ႈ ပိူၼ်ႈလႄႉဢမ်ႇလီ တေၸႃႉႁဵတ်းႁႅၵ်ႈၵၼ်ယူႇယဝ်ႉ ပၢႆဢမ်ႇပေႃး ပိူၼ်ႈလႄႉၵၼ်ၼၼ်ႉတႄႉ ပိူၼ်ႈလႄႉၵၼ် သၢႆၶူၼ်ႁူဝ်ပႅတ်ႈ လွႆးၵဵဝ်ႇ ဢၼ်ၵဵဝ်ႇပိူဝ်ႈပႅတ်ႈ တႆႈဢၢင်းတႆႈတဵၼ်း တႆႈတဵၼ်းတႆႈဢၢင်းၶႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်းဢမ်ႇလီ တေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းဢမ်ႇလီ ၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီ ၵႂႃႇၼႃႈၽၢႆႇတၢင်းတူၵ်း ၽီလူင် ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၸဝ်ႈသင်ႇၶႃႇ ဢမ်ႇလီ တေၸႃႉၶၢမ်ႇသၢင်ႇၺၢပ်ႇၸၢင်း ၶွၼ်ႇၽႂ်ပၢႆႁွင်ႉ ၶွၼ်ႇၶွၼ်ႇၵေႃႈပႆမႃး ၽီၵိၼ်မႃႉပႃး ဢမ်ႇလီ တေၸႃႉသိုဝ်ႉမႃႉမႃးလဵင်ႉ ၸႃႉၸိူဝ်းၼႆႉ လီငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ မိူဝ်ႈၽုၵ်ႈၼႆႉ တႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် ပဵၼ်ဝၼ်းႁူဝ်ဢွၵ်ႇပႃးၶႃႈ။ ဢီႈသင်တီႈမၼ်းလီ ႁႂ်ႈမၼ်းဢွၵ်ႇၽၢတ်ႇယၢၼ် ၵႃႇယ ဝၸီႇ မၼေႃးၵမ်ႇ တူဝ်ႁဝ်းလႄႈ ၼႃႈႁိူၼ်းတႃယေး ၽူႈလႆႈတႅမ်ႈၼႃႇမ ၸိုဝ်ႈသဵင် သႂ်ႇတီႈလႅမ်တဵၼ်း ဢဝ်လႅမ်ၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်း၊ လႅမ်သထေးယူႇႁိူၼ်းၶမ်း ၸေႈၽိူၵ်ႇ ဝႆႉၽၢႆႇၶႂႃမိုဝ်း၊ ၵူဝ်းၵႆႇၽႆးၸပ်းတဵၼ်းတႂ်ႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၼႃႇၶႃႈဢေႃႈ။ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် ၼဵၵ်းတိတ်းတၢမ်းလႆႈ ၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈၼၼ်ႉ လႆႈယူႇလူၺ်ႈတၢင်းယူႇလီ လႆႈယူႇလူၺ်ႈတၢင်းမၢၵ်ႈမီး ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ဢၼ်ဝႃႈၼၼ်ႉၵေႃႈ လႆႈယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ်ၵေႃႈ ဝႃႈငၢႆႈ ထွမ်ႇၵႂၢမ်းလူင်းဢလၢင်း လွင်ႈလႂ်ၵေႃႈ မီးဢမျၢတ်ႈၼမ်ႉတွၼ်းပုၼ်ႈၽွၼ်း တဵၼ်းၼၢင်းၽိူၵ်ႇဢၢင်ႇၶၢဝ် ႁႂ်ႈလႆႈမျႃႉ ႁႂ်ႈလႆႈထွၵ်ႈ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ၸဵမ်လုၵ်ႈၸဵမ်လၢၼ်ၵေႃႈ ဝႃႈငၢႆႈ ထွမ်ႇၵႂၢမ်း တႃႇဝုၼ်ႇပုၼ်ႈၽွၼ်း ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၽႆး ယုၵ်ႉယွင်ႈလႅၵ်ႈလၢႆႈ သၽႃႇဝၸၢတ်ႈပၢၼ်ၵူၼ်း လီသေဢွၼ်တွၼ်းသေၵဝ်ႇ ၶိုၼ်ႈယႂ်ႇတူဝ်းတွၼ်း မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ယူႇၵႂႃႇၵိၼ်ၵႂႃႇ လႆႈပဵၼ်ၶိင်းသထေး ၼၢႆးသထေး ၽူဝ်မေး ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႈသျႃႇထွၵ်ႈ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။